ယၢင်ႈတိၼ်သိုၵ်းမၢၼ်ႈ ၶၵ်ႉတွၼ်ႈထီႉသွင် ၶိုင်ပွင်လၢႆးလႂ် ပိူဝ်ႈၽႂ်။ ၼႂ်းဝူင်ႈဝၢင်းၼႆႉ ယူႇတီႈၸၵ်ႉၵၸႃႉ ၶွင်ႇသီႇသိုၵ်းမၢၼ်ႈ ႁဵတ်းဢွၵ်ႇမႃး လၢႆးၵၢၼ်ၶၢဝ်ႇဢၼ်ၼိုင်ႈ လွင်ႈဝႃႈတေတိူဝ်းၶွၵ်ႈၸႄႈတွၼ်ႈ ဢၼ်ႁွင်ႉဝႃႈ ၶယႅင်ႇၼၼ်ႉထႅင်ႈ တႃႇ 42 ၼႃးတီးၼႆလႄႈ ဢဝ်ပေႃႈမႄႈၵူၼ်းမိူင်း တိုၼ်ႇသၢၼ်ႇၵူဝ်။ ၵူၺ်းဢမ်ႇၵႃး မၢင်ၸိူဝ်းၵေႃႈ လမ်းၶၢတ်ႈဝႃႈ တေပဵၼ်လွင်ႈႁၢင်ႈႁႅၼ်း ပိူဝ်ႈတႃႇပၢင်လိူၵ်ႈတင်ႈ ဢၼ်ၶဝ်တေၸႂ်ႉတိုဝ်းလၢႆး PR ၼၼ်ႉ ႁႂ်ႈပေႃးၼႄႉၼွၼ်းတႃႇၶဝ်ၼႆၵေႃႈ ဢွၼ်လမ်းၶၢတ်ႈဝႃႈၵၼ်။ ဢၼ်ၼႆႉမၼ်းၵေႃႈ တေၵဵဝ်ႇၵပ်းၵၼ်တင်းၵၢၼ်လိူၵ်ႈတင်ႈယူႇ ၼိုင်ႈပွတ်းၼိုင်ႈတွၼ်ႈ။ ၵူၺ်းၵႃႈ ပဵၵ်ႉသမ်ႉဝႃႈ ပဵၼ်လႅၵ်ႈၸိူင်ႉၼၼ်သေတႃႉၵေႃႈ ၸွင်ႇသမ်ႉတေမီးၽွၼ်းလီႁႃႉ ၽႂ်တႄႉႁႃႉ ဢၼ်ဝႃႈၼၼ်ႉ ႁဝ်းၶႃႈႁႂ်ႈလႆႈမႃးယွၼ်းတေႃႉတႆႇပၢႆးၼႄၵၼ် ပွတ်းတွၼ်ႈတွၼ်ႈၼိုင်ႈ။ ၼႂ်းပီ 2022 ၼႆႉ တေလႆႈတႄႇယၢင်ႈတိၼ်မႂ်ႇၵႂႃႇ ပုၼ်ႈတႃႇလွင်ႈငမ်းယဵၼ်ၼႆ မိၼ်းဢွင်ႇလႅင်ႇ လၢတ်ႈပႃးၵႂႃႇၼႂ်းၶေႃႈလူမ်း ၶေႃႈၵႂၢမ်းတွင်ႉတၵ်ႉပီမႂ်ႇလုမ်ႈၾႃႉၼၼ်ႉ တေဢွၼ်ၵၼ်ယၢမ်ႈငိၼ်းၵၼ်ယူႇ။ ယူႇတီႈ သေႃႇမိၼ်းထုၼ်း ၽူႈၶၢၼ်ပၢၵ်ႇၶဝ်ၼႆၵေႃႈ သမ်ႉလၢတ်ႈဝႃႈ ဢၼ်ၶဝ်ႁပ်ႉပၢၵ်ႇလမ်ႇလွင်ႈဝႆႉ မီးႁႃႈၶေႃႈသေ ၼႃႈၵၢၼ်တေႁဵတ်းၵႂႃႇၼႆႉ ပဵၼ်ဢၼ်တႄႇယၢင်ႈတိၼ်မႂ်ႇလွင်ႈငမ်းယဵၼ်ၼႆ မိူၼ်ၵၼ်တင်းဢၼ်မိၼ်းဢွင်ႇလၢႆႇလၢတ်ႈမႃးၼၼ်ႉ။ ၵဵဝ်ႇလူၺ်ႈလွင်ႈယိုၼ်ႈမိုဝ်းႁွင်ႉဢုပ်ႇၵၢၼ်ငမ်းယဵၼ်ၼႆသေယဝ်ႉ ယူႇတီႈၸုမ်းလုၵ်ႉၽိုၼ်ႉမႅၵ်ႇၵွင်ႈၶဝ် ႁၼ်ထိုင်ၵၼ်တႄႉ ၵူၺ်းပဵၼ်လွၵ်းလိင်ႉ ၽၢမ်းတႃႇၵၢၼ်မိူင်းပိူင်ၼိုင်ႈၵူၺ်း။ ၸွမ်းၼင်ႇၶဝ်ယၢမ်ႈၸႂ်ႉတိုဝ်းလၢႆးတၢင်းၸႅၵ်ႇယႅၵ်ႈၽွင်းငမ်း တေးဝိတ်ႉ ဢႅၼ်ႇရူး ၼၼ်ႉသေယဝ်ႉ ၶႂ်ႈႁႂ်ႈၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉလႄႈ ၵူၼ်းမိူင်းမၢၼ်ႈထုင်ႉပဵင်းၶဝ် ၸတ်းငၢၵ်ႈၵၼ်ၼၼ်ႉၵူၺ်း။ ယၢမ်းမိူဝ်ႈၶဝ်လူဝ်ႇၵိုတ်းတိုၵ်းယဵပ်ႇယမ်ႈတေႃႇၸုမ်း PDF ဢိၵ်ႇလူၺ်ႈပႃးတင်းၽၢႆႇ NUG ၶဝ်ၼၼ်ႉ ၼင်ႇႁိုဝ်ၸၢဝ်းၶိူဝ်းတေဢွၼ်ၵၼ်ယဵၼ်ယဵၼ်ဝႆႉၼၼ်ႉ ၸင်ႇတၵ်းဢဝ်လွင်ႈၵၢၼ်ငမ်းယဵၼ် ႁဵတ်းယိူဝ်ႇဝဵတ်းသႂ်ႇပႅတ်ႈမႃးၵူၺ်းၼႆ ဢွၼ်လမ်းၶၢတ်ႈဝႆႉၸိူင်ႉၼၼ်။ ပွင်ႇဝႃႈ ၸုမ်းၸၢဝ်းၶိူဝ်းမႅၵ်ႇၵွင်ႈၸိူဝ်းၼႆႉ ၽႂ်ၵေႃႈဢမ်ႇပေႃးသူၼ်ၸႂ်။ ၼင်ႇႁဝ်းၶႃႈယၢမ်ႈပၢႆးၼႄၵၼ်မႃးၼၼ်ႉယဝ်ႉ ၸၵ်ႉၵၸႃႉ ၶွင်ႇသီႇသိုၵ်းမၢၼ်ႈၼႆႉ တိုၼ်းဢမ်ႇမီးၸႂ် ၽႂ်ၶႂ်ႈတေႁဵတ်းႁႂ်ႈၸိုင်ႈမိူင်းၵတ်းယဵၼ် ၶိုၼ်ႈယႂ်ႇၽဵင်ႇပဵင်းမိူၼ်ၵၼ်။ မိူဝ်ႈၼၼ်ႉတေႃႇမိူဝ်ႈလဵဝ် ၶဝ်ၵူၺ်းၶိုင်ဢၢင်ႈ ပိူဝ်ႈတႃႇသၢင်ႈဢႃႇၼႃႇသိုၵ်းၶဝ် သုမ်ႇငုမ်းတေႃႇၵူၼ်းမိူင်းသေယဝ်ႉ ႁဵတ်းႁႂ်ႈဝႃႇတၸိူဝ်ႉၶိူဝ်းမၢၼ်ႈပဵၼ်ယႂ်ႇၼၼ်ႉ တဵင်ၼၵ်းၸွတ်ႇၽႄၵႂႃႇၵူၺ်းၼႆ ႁဝ်းၶႃႈၵေႃႈယၢမ်ႈဝႃႈမႃးယူႇ။ ၽွင်းယၢမ်းမိူဝ်ႈလဵဝ် ပဵၼ်သိုၵ်းပဵၼ်သိူဝ် ပိုတ်းတိုၵ်းယိုဝ်းတေႃးၵၼ် ၶႂ်ႈၸွတ်ႇတူဝ်ႈမိူင်း ပဵၼ်ၽိုၼ်းပဵၼ်ၾႆးယူႇၵူႈမိူဝ်ႈၵူႈယၢမ်း။ ၵူၼ်းမိူင်းၽၵ်းၵႃႇ ၼပ်ႉဢၢၼ်ႇသႅၼ်လႆႈပၢႆႈ ၽၢတ်ႇႁိူၼ်းယေး မၢၼ်ႈသူၼ်ၽႂ်မၼ်း ပိုၼ်ႉတီႈယူႇၵဝ်ႇၽႂ်မၼ်း ဢမ်ႇၶၢတ်ႇဢမ်ႇဝၢႆး။ ၸိူင်ႉၼင်ႇၼႆ တေမီးၸုမ်းၸၢဝ်းၶိူဝ်းဢၼ်လႂ် ႁပ်ႉယုမ်ႇယမ်ၶဝ် ဢၼ်ဝႃႈႁဝ်းၶႃႈၵေႃႈလီဢၢမ်းၸွမ်းယူႇ ႁဝ်းၶႃႈႁၼ်ထိုင်ဝႃႈတႄႉ တိုၼ်းတေဢမ်ႇမီးလႆႈ။ ပိူဝ်ႈတႃႇတေၵႂႃႇႁူမ်ႈမိုဝ်းၶဝ်သေ ႁဵတ်းၵၢၼ်ငမ်းယဵၼ် ၸွမ်းၼႂ်းၶၢဝ်းၶိဝ်းၼႆႉ။ ၵမ်းၼႆႉ တၢမ်ၼင်ႇၽူႈၶၢၼ်ပၢၵ်ႇၽၢႆႇၸၵ်ႉၵၸႃႉၶဝ်ဝႃႈတႄႉ ဢၼ်ၶဝ်ႁပ်ႉပၢၵ်ႇ ဢၼ်ၶဝ်ႁပ်ႉႁွင်းလႆႈ တေမီးယူႇႁႃႈလွင်ႈ မိူၼ်ၼင်ႇ ၼိုင်ႈ တေၸတ်းႁဵတ်းပၢင်လိူၵ်ႈတင်ႈ ဢၼ်လွတ်ႈလႅဝ်းလႄႈပဵၼ်ထမ်း၊ သွင် တေသၢင်ႈလွၵ်းပိူင်မိူင်းႁူမ်ႈတုမ် ဢၼ်ႁပ်ႉႁွင်းပၼ်လႆႈ တီႇမူဝ်ႇၶရေႇသီႇလႄႈ ၾႅတ်ႇတရႄႇ၊ သၢမ် တေၸႂ်ႉတိုဝ်းပိူင်လိူၵ်ႈတင်ႈလၢႆး PR၊ သီႇ တေမႄးပၼ်မတ်ႉတႃ 261 ၸွမ်ၽွင်းၸႄႈမိူင်း ဢမ်ႇၼၼ်ၵေႃႈ တိူင်းၼႆႉ တေပွႆႇႁႂ်ႈသၽႃးၸႄႈမိူင်းႁိုဝ် တိူင်းၽႂ်မၼ်း လိူၵ်ႈတင်ႈဢဝ်။ ႁႃႈ တေၽိူမ်ႉထႅမ်ပၼ်ထႅင်ႈ သုၼ်ႇလႆႈၸႄႈမိူင်းၶဝ် ႁႂ်ႈတိူဝ်းလိူဝ်ၵဝ်ႇမႃး ဢၼ်ႁွင်ႉဝႃႈ ဇယႃးၼိတ်ႉ ဇယႃးငႃးၼၼ်ႉ ၶဝ်တေတိူဝ်း ၽိူမ်ႉပၼ်ထႅင်ႈ ႁႂ်ႈမၼ်းၵႂၢင်ႈၶႂၢင်ၼမ်လိူဝ်တိူဝ်းမႃးၼႆ တေမီးယူႇႁႃႈၶေႃႈၼႆႉ။ ၵမ်းၼႆႉ ပေႃးမႃးသၢင်ႈထတ်းထွင်တူၺ်း ၵမ်းၶေႃႈၶေႃႈၼႆၸိုင် ၶေႃႈထီႉၼိုင်ႈ ဢၼ်ဝႃႈတေႁဵတ်းပဵၼ်ပၢင်လိူၵ်ႈတင်ႈၼၼ်ႉ ဢမ်ႇၸႂ်ႈတႃႇဢူၼ်းဢၢပ်ႈဢႃႇၼႃႇ တီႈလူင်ပွင်ၸိုင်ႈၵူၼ်းမိူင်း။ တၢမ်တူဝ်ႁူဝ်ၼႃႈတပ်ႉသိုၵ်းၶဝ် တေထွၵ်ႇၶူဝ်းသိုၵ်း ပိၼ်ႇၶူဝ်းၵူၼ်းႁိူၼ်းသေ သိုပ်ႇဝၵ်ႉၵမ်ဢႃႇၼႃႇၸိုင်ႈမိူင်းၵႂႃႇၵူၺ်း။ ၸွမ်းၼင်ႇလၵ်းမိူင်း 28 ပူင်ပၢႆးတမ်းမီးဝႆႉၼၼ်ႉၸိုင် ယူႇတီႈၸုမ်းသိုၵ်းယိုတ်းဢႃႇၼႃႇၼႆႉ မီးသုၼ်ႇပွင်မိူင်းၶိုင်ႈ 1 ၶူပ်ႇပီၵူၺ်း။ လၢင်းလၢင်းဝႃႈ ဝၢၼ်ႈမိူင်းၼႆႉ ပႆႇၼိမ်တဵင်ႈၼႆၵေႃႈ သိုပ်ႇပွင်ၵႂႃႇလႆႈထႅင်ႈ သိုပ်ႇတေႃႇၵႂႃႇလႆႈထႅင်ႈ ၼိုင်ႈၵမ်း 6 လိူၼ် တႃႇသွင်ၵမ်းၵူၺ်း ႁူမ်ႈၵၼ်ၵေႃႈ တေမီးယူႇ 2 ပီ။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးမႃးႁုပ်ႈၵေႃႈ ၸုမ်းသိုၵ်းမၢၼ်ႈၼႆႉ မီးသုၼ်ႇယိပ်းမိူင်းတႃႇ 2 ပီၵူၺ်းလႄႈ ပေႃးဝႃႈလိူဝ်သေၼၼ်ႉၵႂႃႇ တေလႆႈဢူၼ်းဢၢပ်ႈဢႃႇၼႃႇၶိုၼ်း တီႈၵႃႇလူင် ဢၼ်ႁွင်ႉဝႃႈ ၶွင်ႇသီႇၵႅတ်ႇၶႄ လွင်ႈႁူမ်ႇလူမ်ႈၸိုင်ႈမိူင်းၼၼ်ႉယဝ်ႉ။ ယူႇတီႈၶွင်ႇသီႇၵႃႇလူင်ၼၼ်ႉသမ်ႉ ၸင်ႇၶိုၼ်းတႅင်ႈတၢင်ႇပၵ်းပိူင်ၸိုင်ႈမိူင်းသေ ၶိုၼ်းႁဵတ်းပၼ်ပၢင်လိူၵ်ႈတင်ႈ ၸိူင်ႉၼင်ႇၼႆသေ ၸင်ႇတေငၢမ်ႇမႅၼ်ႈၸွမ်းလၵ်းမိူင်း 28 ဢၼ်ၶဝ်ဢိင်ဢၢင်ႈလႄႈ ၵႃႈလႆႈႁဵတ်းယဝ်ႉ။ ၵူၺ်းၵႃႈ တီႈဝႃႈၵႃႇလူင်ၼၼ်ႉပဵၼ်ၽႂ် မိူဝ်ႈဢၼ်သိုၵ်းသိမ်းဢႃႇၼႃႇ ဢူၼ်းဢၢပ်ႈပၼ်ၶဝ် တေလႆႈပဵၼ်ၵႅမ်ၸွမ်ၸိုင်ႈ ဢမ်ႇၼၼ်ၵေႃႈ ၸွမ်ၸိုင်ႈၸူဝ်ႈၶၢဝ်း ဢူးမိၼ်းသူၺ်ႇၼၼ်ႉၵူၺ်း ၼၼ်ႉၵေႃႈ တိုၵ်ႉမီးယူႇၼႂ်းမိုဝ်းၶဝ်။ ၸင်ႇၼၼ် ပၢင်လိူၵ်ႈတင်ႈ ဢၼ်ၸုမ်းသိုၵ်းတေႁဵတ်းပၼ် လူၺ်ႈလၢႆး PR ၼႆႉ ဢမ်ႇၸႂ်ႈတႃႇမႄးပိူင်တႃႇ ပဵၼ်တႃႇဢဝ်ဢႃႇၼႃႇဢၼ်မီးၼႂ်းမိုဝ်းၶွၼ်ၶႂႃ ၶိုၼ်းပိၼ်ႇသႂ်ႇပၼ်ၼႂ်းမိုဝ်းၶွၼ်သၢႆႉ ၶွင်ၵူၼ်းၵေႃႉလဵဝ်ၵူၺ်း။ ႁဝ်းၶႃႈတႄႉ ထတ်းထၢင်ႇၸိူင်ႉၼၼ်။ တီႈၼႆႈ လီလႆႈၶဝ်ႈၸႂ်ၶိုၼ်းဝႃႈ မိူင်းယုင်ႈယၢင်ႈဢူၼ်ႈဢုင်မိူၼ်ၼႆ ၸွင်ႇၶဝ်တေႁဵတ်းပဵၼ်လႆႈပၢင်လိူၵ်ႈတင်ႈယူႇႁႃႉ။ ဝၢႆးလင်ယိုတ်းသိမ်းဢႃႇၼႃႇယဝ်ႉၼႆႉ ပေႃးတဵမ်ယဝ်ႉ 2 ပီၽၢႆႇပုၼ်ႉ တႃႇၶဝ်တေဝၵ်းငမ်းဢႃႇၼႃႇၵႂႃႇလႆႈၼၼ်ႉ ႁႂ်ႈပဵၼ်တၢင်းၵၢၼ်ဢၼ်ဝႃႈၼၼ်ႉတႄႉ ၼွၵ်ႈလိူဝ်ၸတ်းႁဵတ်းပၢင်လိူၵ်ႈတင်ႈ ဢမ်ႇမီးတၢင်းလိူၵ်ႈမၼ်းယဝ်ႉ။ ၵွပ်ႈၼႆ ၵႃႈဢမ်ႇပဵၼ်ဢမ်ႇၸူး ၶဝ်တၵ်းတေႁဵတ်းယူႇ။ ပေႃးမႃးတူၺ်းပီ 2008 ပူၼ်ႉမႃးၼႆႉ လူမ်းလႅင်ႉလူင်ၼႃႇၵိတ်ႉပတ်ႉပဝ်ႇ လုၵ်ႉထူမ်ႈႁဵတ်းႁႂ်ႈၵူၼ်းလူႉတၢႆၼပ်ႉဢၢၼ်ႇသႅၼ်မၼ်း တေႃႈၼၼ်ႉၵေႃႈ ၶဝ်ယင်းလမ်တမ်ႁဵတ်းပၢင်ယၢၼ်ႇၵၢင်ၸႂ်ၵူၼ်းမိူင်းသေယဝ်ႉ တဵၵ်းမၵ်းမၼ်ႈလၵ်းမိူင်း 2008 ႁႂ်ႈပဵၼ်တၢင်းၵၢၼ်မႃး။ ပွင်ႇဝႃႈ ၶဝ်ဢမ်ႇတူၺ်းတေႃႇၵူၼ်းမိူင်း ၶဝ်ဢမ်ႇတူၺ်းတေႃႇၼႃႈသရေႇၸိုင်ႈမိူင်း ၶဝ်ၵူၺ်းတူၺ်းပိူဝ်ႈတႃႇဢႃႇၼႃႇၶဝ်တေမၼ်ႈၵိုပ်းၼၼ်ႉၵူၺ်း။ ၼင်ႇငဝ်းလၢႆးယၢမ်းလဵဝ် တႃႇၶဝ်တေဢမ်ႇႁတ်းႁဵတ်း ဢမ်ႇမီး ပေႃးပဵၼ်ပိူဝ်ႈတႃႇဢႃႇၼႃႇၶဝ်တေမၼ်ႈၵိုပ်းၼႆ ၶဝ်တိုၼ်းတေတိုဝ်ႉႁဵတ်းၼႆ ႁဝ်းၶႃႈတႄႉ ထတ်းႁၼ်ဝႆႉၸိူင်ႉၼၼ်။ ပေႃးၼႆ ၸွမ်းၼင်ႇၶေႃႈထီႉသွင် ဢၼ်ဝႃႈတေသၢင်ႈလွၵ်းပိူင်တီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇၼၼ်ႉ ၸွင်ႇၶဝ်တေပဵၼ်မႃးႁိုဝ် ၸွင်ႇတေပဵၼ်မႃးႁိုဝ် ၸွင်ႇတေပဵၼ်လႆႈတႄႉတႄႉၼႆၼၼ်ႉတႄႉ ဢမ်ႇတၢပ်ႈပၢႆးၼႄၵၼ် ဢမ်ႇတၢပ်ႈထၢမ်ၵၼ်ၵေႃႈ မီးၶေႃႈတွပ်ႇႁၼ်ၸႅင်ႈလႅင်းယူႇၵူႈၵေႃႉယဝ်ႉ။ သုတ်းတီႈတပ်ႉသိုၵ်းမၢၼ်ႈတေယူႇၼႂ်း 2008 သေ ၽၢင်ငမ်းယင်းဢမ်ႇၸႂ်ႈပၢင်လိူၵ်ႈတင်ႈတႃႇၵိူတ်ႇမီးမႃး။ လူင်ပွင်ၸိုင်ႈၵူၼ်းမိူင်း ယူႇတႂ်ႈၽႃႇတိၼ်သွၵ်းသေ တေႁဵတ်းႁိုဝ်မီးတီႇမူဝ်ႇၶရေႇသီႇ၊ ယူႇတီႈတႂ်ႈ 2008 သေ တေႁဵတ်းႁိုဝ်လႆႈမိူင်းၾႅတ်ႇတရႄႇၼႆတႄႉ တႄႇဢဝ်မိူဝ်ႈပီ 2010 တေႃႇထိုင် 2020 ၶဝ်ႈတင်း 10 ပီ ၵွပ်ႈပိူဝ်ႈတပ်ႉသိုၵ်း ငမ်းဝၵ်ႉဝႆႉဢႃႇၼႃႇၸိုင်ႈမိူင်း 25% လႄႈ ယင်းဢမ်ႇႁဵတ်းပဵၼ်မႃးလႆႈ။ ၸၢမ်းႁႂ်ႈဝႃႈ တပ်ႉသိုၵ်းၼႆႉ ယိပ်းၵမ်လႆႈဢႃႇၼႃႇၸိုင်ႈမိူင်း 100% ယဝ်ႉၼႆ ၸင်ႇတေႁဵတ်းႁိုဝ်မီးတီႇမူဝ်ႇၶရေႇသီႇ တေႁဵတ်းႁိုဝ်ပဵၼ်မႃးၾႅတ်ႇတရႄႇၼႆတႄႉ ဢမ်ႇတၢပ်ႈထၢမ်ၵၼ် ၼင်ႇဝႃႈမိူဝ်ႈၵႆၼၼ်ႉယဝ်ႉ။ ၸင်ႇဝႃႈ သူပ်းၶဝ်ၶႂ်ႈလၢတ်ႈၸိူင်ႉႁိုဝ်ၵေႃႈလီ ပၢၵ်ႇၶဝ်ၶႂ်ႈတူင်ႉၸိူင်ႉႁိုဝ်ၵေႃႈယဝ်ႉ ဢၼ်ဝႃႈတေပဵၼ်မႃးမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉတႄႉ ၵႆသေၵႆ ႁဝ်းၶႃႈတႄႉ လမ်းႁၼ်ထိုင်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼႆ တေၸႂ်ႉပိူင်လိူၵ်ႈတင်ႈလၢႆး PR ဝႃႈ တေမူၼ်ႉမႄးပၼ်မတ်ႉတႃ 261 ဝႃႈ တေၽိူမ်ႉပၼ်သုၼ်ႇၸတ်းပွင်ၸႄႈမိူင်းဝႃႈ တေတိူဝ်းၶွၵ်ႈထႅင်ႈလႄႈ ၸႄႈတွၼ်ႈၶယၢႆႇထႅင်ႈ 12 ဢၼ်ဝႃႈ ၸိူဝ်းၼၼ်ႉၵေႃႈ ၵူၺ်းပဵၼ်ၼွၵ်ႈလႅၵ်ႈၶွင်ထႅမ် လၵ်းမိူင်း 2008 ၵူၺ်းလႄႈ ၵႃႈၸူဝ်ႈတပ်ႉသိုၵ်းတိုၵ်ႉငၢမ်းမိူင်းယူႇတႄႉ ၸိုင်ႈမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ဝႃႈၼၼ်ႉ တိုၼ်းဢမ်ႇၸၢင်ႈမုင်ႈမွင်း။ ၼင်ႇႁိုဝ်မိူင်းႁူမ်ႈတုမ် ပေႃးတေဢမ်ႇတႅၵ်ႇငၢၵ်ႈၸတ်းယွႆႈၼၼ်ႉၵေႃႈ ယင်းတေလႆႈၵၢၼ်ႉၵူၵ်းၶတ်းၸႂ် ၵုမ်းထိင်းႁဵတ်းတႄႉယူႇ ဢၼ်ဝႃႈၼၼ်ႉ ယွၼ်းပၢႆးၼႄၵၼ်မွၵ်ႈၼႆႉ ႁႂ်ႈလႆႈၶွတ်ႇယွတ်ႈပႆၵႂၢမ်းတီႈၼႆႈသေ။